မႂ်ႇသုင် ၽူႈထွမ်ႇတူၺ်းၶဝ်တင်းသဵင်ႈ။ ႁူဝ်ၶေႃႈဢပုမ်ႇ ၼႂ်းဝီႇတီႇဢူဝ်ႇၼႆႉ မီးၸိုဝ်ႈဝႃႈ မႃလိၼ်လႄႈ ၸၵ်းၶဵဝ်။ ပွၵ်ႈၼိုင်ႈ ၸၵ်းၶဵဝ်ယူႇၼိူဝ်ၵိင်ႇမႆႉသေ ႁွင်ႉပၼ်းလူင်ယူႇ။ သဵင်မၼ်းၼၼ်ႉ မႃလိၼ်လႆႈငိၼ်းလီလီယဝ်ႉ။ မႃလိၼ်ဢွၵ်ႇၸႂ်ၶႂ်ႈၶူပ်းတၢႆသေ ၵိၼ်မၼ်းပႅတ်ႈဝၢၼ်ဝၢၼ်။ ယွၼ်ႉၼၼ်လႄႈ မၼ်းၸင်ႇဝူၼ်ႉႁႃလၢႆးတေလဵင်ႉလႅၼ် ႁႂ်ႈၸၵ်းၶဵဝ်ထိုင်ၼႂ်းမိုဝ်းမၼ်း။ မၼ်းၸင်ႇပၼ်ႇၵႂႃႇၸူးငဝ်ႈမႆႉတီႈၸၵ်းၶဵဝ် ၸပ်းၼၼ်ႉသေ လႅၼ်ယွင်ႈဢၢမ်းဝႃႈ ဢူၺ်းၵေႃႉဢိူၺ်း၊ သဵင်ၸဝ်ႈၵဝ်ႇၼႆႉ ဝၢၼ်ႁူထုၵ်ႇၸႂ်ၼႃႇ။ ႁႃးၶႂ်ႈႁဵတ်းၵေႃႉၽူႈသဵင်လီသဵင်ဝၢၼ်ၼင်ႇၸဝ်ႈၵဝ်ႇဢိူဝ်ႈ။ ယွၼ်ႉၼၼ် လူင်းတူၼ်ႈမႆႉသေ မႃးၸူးႁႃးလႄႈၼႆ။ ၸၵ်းၶဵဝ်ၵေႃႈ ပွင်ႇၸႂ်လူၺ်ႈလွင်ႈမႃလိၼ်လဵင်ႉလႅၼ်ၼၼ်ႉယူႇ။ ယွၼ်ႉၼၼ် မၼ်းၸင်ႇၶိုၼ်းဝႃႈ ဢူၺ်းၵေႃႉဢိူၺ်း၊ ယႃႇမုင်ႈမွင်းဝႃႈ ႁႃးတေလဵပ်ႈမႃးႁိမ်းၸဝ်ႈၵဝ်ႇ။ တႄႇၸဵမ်မိူဝ်ႈႁႃးလႆႈႁၼ် ၶူၼ်ပိၵ်ႇၸၵ်းၶဵဝ်ၸၢဝ်းၶိူဝ်းႁဝ်း ႁိမ်းပၢၵ်ႇႁူးမႃလိၼ်ၼၼ်ႉသေ ႁႃးလၢမ်းပွင်ႇၸႂ်လႆႈ တၢင်းႁဵတ်းတၢင်းယၢမ်ႈမႃလိၼ်သူယူႇၵူၺ်းၼႆယဝ်ႉ။ တွၼ်ႈသွၼ်ၼႂ်းဢပုမ်ႇႁူဝ်ၼႆႉ လွၵ်းလိင်ႉလၢႆးတိုၵ်းပိူၼ်ႈၼၼ်ႉ ပေႃးၽိုၵ်းႁႂ်ႈတၢင်းႁူႉတၢင်းႁၼ်ယႂ်ႇၵၢင်ႇဝႆႉၼႆ တိုၼ်းဝႄႈလွတ်ႈလႆႈ။ တေၶဝ်ႈဢွၵ်ႇႁဵတ်းၵေႃႉပိူၼ်ႈၼႆႉ လူဝ်ႇႁူႉပိုၼ်းပိူၼ်ႈ ပိုၼ်းႁဝ်း၊ လူဝ်ႇမေႃတူၺ်းငဝ်းလၢႆးၵူႈသမ်ႇသႅၼ်းပိူင်။ မႂ်ႇသုင်ၵူႈၵေႃႉတင်းသဵင်ႈၶႃႈ။